မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ထၢမ်တူၺ်းၵွၼ်ႇ ထိုင်ယိၼ်းသဵင်လီ ပေႃးယိၼ်းသဵင်လီၵေႃႈလၢတ်ႈ ၸဝ်ႈ မႂ်ႇသုင်ၶႃႈ။ တႅမ်ႈ ပႆႇႁူႉၸၵ်းၽႂ်ၵေႃႉၼႆႉ မႂ်ႇသုင်ၶႃႈ လၢဝ်သႅင်ၼႆႉ မေႃလိၵ်ႈတႆးယူႇ လၢဝ်သႅင်တႅမ်ႈလိၵ်ႈမႃးၶႃႈလူး ၸွင်ႇယိၼ်းသဵင်လီၶႃႈ။ သဵင်တွင်ႇယိၼ်းလီၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈဢေႃႈ။ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ မိူဝ်ႈၼႆႉ တေမႃးလၢတ်ႈလွင်ႈ ဢၢႆမွၵ်ႇ ၸွင်ႇယိၼ်းသဵင်လီၶႃႈ။ မႂ်ႇသုင်ၶႃႈ ဢၢႆမွၵ်ႇသႅင် သဵင်တွင်ႇယိၼ်းလီၶႃႈ။ ၸွင်ႇလႆႈယိၼ်းသဵင်လီၶႃႈ၊ သဵင်ၸွင်ႇလႆႈယိၼ်းလီၶႃႈ။ ၶႃႈတႆႈတဵၼ်းပၼ် ပေႃႈမႄႈပီႈၼွင်ႉၶႃႈ။ သဵင်ၸွင်ႇလႆႈယိၼ်းလီၶႃႈ၊ ၸွင်ႇလႆႈယိၼ်းသဵင်။ ဢၢႆမွၵ်ႇသႅင် ၸွင်ႇလႆႈယိၼ်းသဵင် ပေႃႈသြႃႇလီၶႃႈ၊ ၸွင်ႇလႆႈယိၼ်းလီၶႃႈ။ တႆးယၢၼ်မိူင်းၶႃႈၼေႃႈ။ ၸွင်ႇလႆႈယိၼ်းၶႃႈ၊ ၸွင်ႇလႆႈယိၼ်းလီၶႃႈ။ ပီႈမိူင်းပၼ်ႇ ပီႈမိူင်းပၼ်ႇ သဵင်တွင်ႇလႆႈယိၼ်းလီၶႃႈ၊ သဵင်တွင်ႇလႆႈယိၼ်းလီ။ ပႂ်ႉတူၺ်းၵၼ် ပေႃးယိၼ်းသဵင်လီၵေႃႈလၢတ်ႈ။ မႂ်ႇသုင်ၶႃႈ တႆးၵေးသီး မႂ်ႇသုင်ၶႃႈ။ คุณแม่คนสวย คุณแม่สวย ၸွင်ႇယိၼ်းလီၶႃႈ၊ သဵင်တွင်ႇယိၼ်းလီၶႃႈ။ လႆႈယိၼ်းၽႂ်တွပ်ႇ ၽႂ်ၵေႃႈဢမ်ႇလၢတ်ႈတေႃႇႁဝ်းၵေႃႉၼေႃႈ။ ယွၼ်းလၢတ်ႈတေႃႇႁဝ်းလူး คนดีที่มีค่า မႂ်ႇသုင်ၶႃႈ။ ၸွင်ႇယိၼ်းသဵင်လီတႄႉ သဵင်တွင်ႇယိၼ်းလီၶႃႈ။ ได้ยินชัดเจนครับ ဢေႃႈ လႆႈယိၼ်းၼေႃႈၶႃႈ။ ပေႃးလႆႈယိၼ်းၼေႃႈၵေႃႈ တေလၢတ်ႈၼႄလွင်ႈ ပီႈၼွင်ႉမၢင်ၵေႃႉဝႃႈ တီႈမိူင်းတႆးၵေႃႈ ၶႂ်ႈလႆႈ ဢၼ်ဝႃႈ ၶူဝ်းသွင်ႇ ၵဵပ်းငိုၼ်းလႆႈဝႃႈၼၼ် ပိူၼ်ႈဢဝ်သင်ႁဵတ်းၼႆၶႃႈၼေႃႈ။ ပိူၼ်ႈဢဝ်ဢီႈသင်ႁဵတ်းၵႂႃႇ လုင်းသြႃႇလၢတ်ႈမႃးႁဝ်းလႄႈ ႁဝ်းယူႇၵႆၼႃႇ ႁဝ်းယူႇတၢင်းမိူင်းတႆးၼႆဝႃႈ။ လုင်းသြႃႇတေလၢတ်ႈပၼ်ၵူၼ်းမိူင်းတႆးၶႃႈ မိူဝ်ႈလဵဝ်ၼႆႉ ပေႃးဝႃႈ ဢၼ်ၶႃႈႁဝ်းလၢတ်ႈၼႆႉ ပဵၼ်တႃႇၵူၼ်းတီႈယူႇၼႂ်းမိူင်းတႆး ယူႇၵႆၵႆၶႃႈႁဝ်းၼၼ်ႉၼႃႇ ပေႃးဝႃႈၶဝ်ထၢမ်မႃး ဢဝ်ဢီႈသင်ႁဵတ်းၶႃႈလႃႇ ဢၼ်ပဵၼ်ၶူဝ်းသွင်ႇၼၼ်ႉၼႆ ၶႃႈတေလၢတ်ႈၼႄၼႃႇ။ ၵူၺ်းၵႃႈ တေလႆႈၵႂႃႇယွၼ်းသိုဝ်ႉဢဝ် ဢၼ်ပိူၼ်ႈပႅတ်ႈမၼ်းၶႃႈ။ တေလႆႈၵႂႃႇယွၼ်းသိုဝ်ႉဢဝ် ဢၼ်ပိူၼ်ႈပႅတ်ႈယဝ်ႉၶႃႈၼႃႇ ၼႃႇ ၵႂႃႇယွၼ်းသိုဝ်ႉဢဝ်ၶႃႈ ၼႆၶႃႈ။ ဢၼ်ၼႆႉ မိူဝ်ႈၶႃႈၵႂႃႇပဵၼ်မုၼ်ၸၢင်းႁေၵေႃႈ ၶႃႈဢဝ်မႃး မိူဝ်ႈၶႃႈပဵၼ်မုၼ်ၸၢင်းပုၼ်ႉ ၶွင်ၵဝ်ႇ ၼႆၶႃႈ။ ၶႃႈဢဝ်မႃးၶွင် မိူဝ်ႈၶႃႈပဵၼ်မုၼ်ၸၢင်းၵူၺ်း။ ဢဝ်ၵူၼ်းသပိတ်ႈၼႃႇ ဢဝ်ၵူၼ်းသပိတ်ႈ လႄႈ ၽႃသပိတ်ႈၶႃႈ။ ၼႆႉ ဢဝ်ၵူၼ်ႈသပိတ်ႈ ပေႃးတွင်ႈ ယဝ်ႉၵေႃႈ ၽႃသပိတ်ႈ ဢဝ်သွင်မဵဝ်းၶႃႈ။ ဢၼ်ၼႆႉ ပိူၼ်ႈႁွင်ႉၵူၼ်ႈသပိတ်ႈၶႃႈ။ ဢၼ်ၼႆႉ ပိူၼ်ႈႁွင်ႉၵူၼ်ႈသပိတ်ႈ။ ဢဝ်ဢၼ်ၼႆႉ မၼ်းၸႂ်ႈလဵၵ်းၶႃႈ၊ မၼ်းပဵၼ်ႁဵၵ်ႇၵူၺ်း၊ ပဵၼ်ႁဵၵ်ႇပဵၼ်တွင်းၵူၺ်းၶႃႈ။ ပေႃးၶႃႈဢမ်ႇယုၵ်ႉၼႄၼႆ ၶႃႈပွင်တေဢမ်ႇႁူႉတီႈပွင်ႇမၼ်းၼႃႇ။ ပီႈၼွင်ႉမိူင်းတႆးႁဝ်းထၢမ်မႃးဝႃႈ ဢဝ်ဢီႈသင်ႁဵတ်းဢႃႈ လုင်းသြႃႇ လၢတ်ႈၼႄႁဝ်းၽွင်ႈ ႁဝ်းၵေႃႈၶႂ်ႈလႆႈဢေႃႈ။ ႁဝ်းၶႃႈတေလၢတ်ႈၼႄသူလၢႆးႁဵတ်းမၼ်း ၵႂႃႇယွၼ်းသိုဝ်ႉဢဝ် ဢၼ်ပိူၼ်ႈပႅတ်ႈမၼ်းၼႃႇ၊ ဢၼ်တီႈပိူၼ်ႈၸႂ်ႉႁႂ်ႈဢဝ်ၵဝ်ႇ ၵဝ်ႇႁႂ်ႈဢဝ်ပိူၼ်ႈပႅတ်ႈၼၼ်ႉၼႃႇ ၵႂႃႇယွၼ်းသိုဝ်ႉဢဝ် ၵူၼ်ႈသပိတ်ႈ လႄႈ ၽႃသပိတ်ႈ ၼႃႇ တင်းသွင်မဵဝ်း ၼႃႇ ၽႃသပိတ်ႈ လႄႈ ၵူၼ်ႈသပိတ်ႈ။ တီႈမီးၸဝ်ႈသၢင်ႇၼမ်ၼမ် တီႈမီးမုၼ်ၸၢင်းၼမ်ၼမ် ဢၼ်ပိူၼ်ႈၸႂ်ႉႁႂ်ႈဢဝ်မၼ်းၵဝ်ႇဢႃႉ မၼ်းယွၵ်းဢႃႉ ဢၼ်ပိူၼ်ႈပႅတ်ႈယဝ်ႉၼၼ်ႉၼႃႇ ၵႂႃႇယွၼ်းသိုဝ်ႉဢဝ်ၼၼ်ႉၼႃႇ ၼႃႇ ၵႂႃႇယွၼ်းသိုဝ်ႉဢဝ် ဢၼ်ပိူၼ်ႈပႅတ်ႈယဝ်ႉ ဢၼ်ပိူၼ်ႈၸႂ်ႉယဝ်ႉၼၼ်ႉ ပိူၼ်ႈႁွင်ႉဝႃႈ ၵူၼ်ႈသပိတ်ႈ လႄႈတင်း ၽႃသပိတ်ႈ။ ဢၼ်ၼႆႉ ပိူၼ်ႈႁွင်ႉ ၽႃသပိတ်ႈ။ ဢၼ်ၼႆႉ ပိူၼ်ႈႁွင်ႉ ၵူၼ်ႈသပိတ်ႈ။ ႁၼ်ဢဝ်ၶႃႈၼေႃႈ။ ပေႃးမီးပီႈၼွင်ႉႁဝ်း ဢၼ်ယူႇတီႈမိူင်းတႆး ထၢမ်ဝႃႈ ပိူၼ်ႈဢဝ်သင်ႁဵတ်းၶႃႈလႃႇ လုင်းသြႃႇ ဢၼ်ဝႃႈၼၼ်ႉ ၼႆႉၶႃႈ ပိူၼ်ႈဢဝ်ၼႆႉႁဵတ်းၶႃႈ။ ပိူၼ်ႈဢဝ်ၵူၼ်ႈသပိတ်ႈ လႄႈတင်း ၽႃႁူမ်ႇသပိတ်ႈၶႃႈ ၼႃႇ၊ ၽႃႁူမ်ႇသပိတ်ႈ တင်းၵူၼ်ႈသပိတ်ႈ ဢၼ်ပိူၼ်ႈပႅတ်ႈယဝ်ႉၶႃႈ၊ ဢၼ်ပိူၼ်ႈၸႂ်ႉႁႂ်ႈမၼ်းၵဝ်ႇဢဝ်ၵႂႃႇယဝ်ႉ ပိူၼ်ႈပႅတ်ႈယဝ်ႉၼၼ်ႉၼႃႇ ၵႂႃႇယွၼ်းသိုဝ်ႉဢဝ်ၼၼ်ႉၶႃႈ။ ဝႃႈမၼ်းပဵၼ်ၶွင်ထွတ်ႈၶွင်မျၢတ်ႈ မၼ်းပဵၼ်ၶွင်ၸဝ်ႈသင်ႇၶႃႇၶဝ်ၸဝ်ႈ ပေႃးဢမ်ႇသိုဝ်ႉဢဝ်တႄႉ မၼ်းဢမ်ႇထုၵ်ႇၶႃႈ။ ႁႂ်ႈပေႃးၵိၼ်ထုၵ်ႇလူႇမျၢတ်ႈၼၼ်ႉ တေလႆႈၵႂႃႇသိုဝ်ႉဢဝ်ၶႃႈ။ သိုဝ်ႉဢဝ်တီႈဢၼ်ပိူၼ်ႈပႅတ်ႈၼၼ်ႉၶႃႈ၊ သိုဝ်ႉဢဝ်သင်ႇၶႃႇ ယွၼ်းသိုဝ်ႉဢဝ်တီႈၸဝ်ႈသင်ႇၶႃႇၶဝ်ၸဝ်ႈ ဢၼ်ၶဝ်ၸဝ်ႈၸႂ်ႉႁႂ်ႈဢဝ်လႄႈပႅတ်ႈၼၼ်ႉၼႃႇ။ ဢၼ်ပိူၼ်ႈၸႂ်ႉႁႂ်ႈဢဝ်ပႅတ်ႈၼၼ်ႉ ႁဝ်းၵႂႃႇယွၼ်းသိုဝ်ႉ သိုဝ်ႉႁႂ်ႈဢဝ်မႃးၸူးၵၼ်။ ၵမ်းၼႆႉသမ်ႉ ဢဝ်ဝႆႉသင်လေႃႈၼႆ ဢဝ်ဝႆႉသင်လေႃႈၼႆ ၸဝ်ႈသၢင်ႇဢၼ်ၵႂႃႇတုင်းသွမ်းတီႈမိူင်းႁဝ်းၼၼ်ႉ ပိူၼ်ႈဢဝ်ၶဝ်ႈသုၵ်းၼႆႉသႂ်ႇ ၼႂ်းသပိတ်ႈၶဝ်ၶႃႈ ၼႃႇ တီႈမိူင်းတႆးၼႃႇ ပိူၼ်ႈတၵ်းၶဝ်ႈႁႂ်ႈလွင်း ၵမ်းၼႆႉ ပေႃးမိူဝ်းထွၵ်ႇၸူးၵၼ်တီႈၵျွင်းဢဝ်ၼႆ ပိူၼ်ႈမိူဝ်းထွၵ်ႇၸူးၵၼ်သႂ်ႇၼႂ်း ဝႆႉတီႈလဵဝ်ၵၼ်ၼႆ တေလႆႈၵႂႃႇပႂ်ႉဢဝ်မိူဝ်ႈၼၼ်ႉၶႃႈ။ ၵမ်းၼႆႉ ၶဝ်ႈဢၼ်ၸပ်းသပိတ်ႈၼၼ်ႉၶႃႈ ပိူၼ်ႈဢဝ်မႃးလေႃး ၶဝ်ႈဢၼ်ၸပ်းဝႆႉသပိတ်ႈၼၼ်ႉ တီႈၸဝ်ႈသၢင်ႇၶဝ်ထွၵ်ႇၵေႃႈ မၼ်းတူၵ်းၶႃႈ၊ မၼ်းၸပ်းသပိတ်ႈဝႆႉၶႃႈ။ ဢေႃႈ ဢၼ်ၼၼ်ႉၼႃႇ ၶဝ်ႈၸပ်းသပိတ်ႈ ၶဝ်ႈဢၼ်ၸပ်းတီႈသပိတ်ႈၼၼ်ႉ ဢဝ်မႃးတႃႇၵဝ်ႈပႃးၶႃႈ ၼႃႇ။ ဢဝ်ၶဝ်ႈဢၼ်ၸပ်းတီႈသပိတ်ႈၼၼ်ႉ ဢဝ်မႃးတႃႇၵဝ်ႈပႃး ဢဝ်မႃးလေႃးၽႃသပိတ်ႈ လႄႈတင်းၵူၼ်ႈသပိတ်ႈၼႆႉ ဢဝ်မႃးလေႃးၵၼ်ၶႃႈ။ ယဝ်ႉၵေႃႈ ယွတ်ႈမႆႉၸူမ်းႁိုင်ၼႃႇ၊ ယွတ်ႈမႆႉၸူမ်းႁိုင် ဢဝ်ယွတ်ႈၶႃႈၼႃႇ၊ ယွတ်ႈမႆႉၸူမ်းႁိုင်။ ပေႃးဝႃႈယွတ်ႈမၼ်းဢဝ်လႆႈသုင်ၼႃႇၼႆၵေႃႈ ဢဝ်ပိူၵ်ႇမႆႉၸူမ်းႁိုင် ဢဝ်မႂ်မႆႉၸူမ်းႁိုင်သႂ်ႇၸွမ်းၼႃႇ။ မႂ်မႆႉၸူမ်းႁိုင်ၵေႃႈ ဢဝ်ၵဝ်ႈမႂ်၊ ပေႃးပဵၼ်ယွတ်ႈၵေႃႈ ဢဝ်ၵဝ်ႈယွတ်ႈၶႃႈ။ ဢဝ်သႂ်ႇၸိူင်ႉၼႆၶႃႈ။ ဢဝ်သႂ်ႇလေႃးၵၼ်ၶႃႈၼႃႈ။ ယဝ်ႉၵေႃႈ ပေႃးမိူင်းႁဝ်းၼႆႉ ပိူၼ်ႈႁွင်ႉဝႃႈ မွၵ်ႇၶမ်းတႃလမ်ၼႃႈၶႃႈ။ မွၵ်ႇၶမ်းတႃလမ် ဢၼ်ၼႆႉ တေလႆႈဢဝ်ၶဝ်ႈသၢၼ်ၵႂႃႇဝႆႈ ယဝ်ႉၵေႃႈ ယွၼ်းဢဝ်ၶႃႈ။ ဢၼ်ၵူၼ်းဢၼ်ၵႂႃႇဢဝ်ၼၼ်ႉ ၵူၼ်းဢၼ်ၵေႃႉၵႂႃႇဢဝ်ၼၼ်ႉ တေလႆႈပဵၼ်ၵူၼ်း ပုတ်ႉထႁူး ဝၢႆးဝၼ်း ဢမ်ႇၼၼ်ၵေႃႈ ၵူၼ်းဝၼ်းၸၼေႇ သွင်ၵေႃႉၼႆႉၵူၺ်းၶႃႈ ၵႂႃႇဢဝ်မွၵ်ႇၶမ်းတႃလမ်မႃးၶႃႈၼႃႈ။ ဢဝ်မႃးလေႃးၵၼ်ၶႃႈ။ ဢဝ်မႃးလေႃး မီးမွၵ်ႇၶမ်းတႃလမ်ႁေ မီးယွတ်ႈမႆႉၸူမ်းႁိုင်ႁေ ယွတ်ႈမႆႉႁၵ်ႉ ဝႂ်မႆႉႁၵ်ႉ ယဝ်ႉၵေႃႈ လိၼ်ၼႃး ၼႃးဢၼ်ပိူၼ်ႈဝႃႈ ၼႃးပိူၼ်ႈလီၼႃႇၼၼ်ႉ ပေႃးပိူၼ်ႈထၢမ်ဝႃႈ ၼႃးသူၸွင်ႇလီႁႃႉပီၼႆႉ၊ ၼႃးႁဝ်းလီဢိူဝ်ႈ ၼႃးႁဝ်းလီၵႄႈပီၼႆႉ၊ ဢဝ် ၼႃးႁဝ်းၼႆႉလီထူၼ်ႈယဝ်ႉၼႆ ၵႂႃႇဢဝ်လိၼ်ၼႃးလီပိူၼ်ႈၼၼ်ႉ တႃႇၵဝ်ႈတီႈၶႃႈ၊ ၵႂႃႇဢဝ်ၵဝ်ႈတီႈၶႃႈ လိၼ်ၼႃးၼႆႉၼႃႇ။ ပေႃးပိူၼ်ႈဝႃႈ သူၼ်ႁဝ်းတွင်ႇလီ ဢဝ် ပီၼႆႉသူၼ်ႁဝ်းလီၼႃႇ၊ ၵေႃႉဢၼ်ဝႃႈသူၼ်လီၼႃႇၼၼ်ႉ ၵႂႃႇဢဝ်ၵဝ်ႈတီႈၶႃႈ၊ လိၼ်ၼႃးၵဝ်ႈတီႈ လိၼ်သူၼ်ၵဝ်ႈတီႈ ယွတ်ႈမႆႉၸူမ်းႁိုင်ၵဝ်ႈယွတ်ႈ၊ ယွတ်ႈမႆႉႁၵ်ႉၵဝ်ႈယွတ်ႈ၊ လိၼ်ၵၢတ်ႇၵဝ်ႈတီႈၼႃႇ၊ ၵၢတ်ႇ လိၼ်ၵၢတ်ႇ ၵၢတ်ႇၵိုၼ်းၵိုၼ်းၼၼ်ႉၼႃႇ၊ ၵၢတ်ႇတီႈလႂ်ၵိုၼ်းၵေႃႈ ၵႂႃႇဢဝ်ၵႃႈၼၼ်ႉၼႃႇ၊ ၵၢတ်ႇဢၼ်ပိူၼ်ႈဝႃႈ ၵၢတ်ႇႁဝ်းၼႆႉၵိုၼ်းၼႃႇ ၵၢတ်ႇတီႈၼႆႈၼႆႉၵိုၼ်းၼႃႇၼႆ ၵႂႃႇဢဝ်လိၼ်ၵၢတ်ႇၼၼ်ႉၵဝ်ႈတီႈၼႃႇ၊ လိၼ်ၵၢတ်ႇၵဝ်ႈတီႈ လိၼ်ၸဝ်ႈမိူင်း ၸဝ်ႈမိူင်းဢၼ်ႁိူင်းႁိူင်းၼၼ်ႉ ၸဝ်ႈမိူင်းတီႈလႂ်ၵႄႈၼႃႇ ၸဝ်ႈမိူင်းတီႈလႂ်ႁိူင်းၼႃႇၼၼ်ႉ ၵႂႃႇဢဝ်ၵဝ်ႈတီႈၼႃႇ။ ႁဵတ်းၼႆႁေ မႃးပွင်ၵၼ်ႁေ ၸင်ႇၵွႆႈႁဵတ်းၶႃႈ။ ပေႃးဢၼ်လိၼ်ၼၼ်ႉ လိၼ်ႁေ မွၵ်ႇႁေ ဢၼ်ႁဝ်းၶႃႈဝႃႈၼႆႉ ဢဝ်မႃးသႂ်ႇၼႂ်းထၢတ်ႈၼၼ်ႉၶႃႈ၊ ဢဝ်မႃးသႂ်ႇၼႂ်းထၢတ်ႈၼၼ်ႉ။ ၵူၺ်းၵႃႈ ဢၼ်လေႃႇတၢင်းၼွၵ်ႈ ပဵၼ်ႁၢင်ႈၵူၼ်းၼၼ်ႉတႄႉ ပဵၼ်တွင်း ပဵၼ်ငိုၼ်း ပဵၼ်ၸိုၼ်း ပဵၼ်လဵၵ်း ပဵၼ်ၽႃႈႁူမ်ႇသပိတ်ႈ ပဵၼ်ၵူၼ်ႈသပိတ်ႈ ဢၼ်ၼႆႉၶႃႈဢေႃႈ။ ၼႆႉၶႃႈ ပေႃႈမႄႈပီႈၼွင်ႉၶဝ် ဢၼ်တီႈယူႇမိူင်းတႆး ထၢမ်မႃးဝႃႈ ဢဝ်ႁႃယၢင်ႈႁဵတ်းဢႃႈ လုင်းသြႃႇ၊ ႁဝ်းၵေႃႈၶႂ်ႈလႆႈဢိူဝ်ႈ တီႈမိူင်းတႆးႁဝ်းၵေႃႈၶႂ်ႈလႆႈဢိူဝ်ႈ ႁဵတ်းၵူၺ်းၶႃႈၼႃႈ ၶႃႈလၢတ်ႈၼႄလၢႆးမၼ်းၼႃႈ။ ၵူၺ်းၵႃႈ ၵူၼ်းႁိူၼ်းၼႆႉ ပေႃးႁဵတ်းၼႆ တေလႆႈယူႇၼႂ်းသိၼ်ပႅတ်ႇႁေႁဵတ်းၶႃႈ။ တေဢမ်ႇလႆႈမႃးၼိူဝ် တေဢမ်ႇလႆႈမႃးႁိူၼ်း တေဢမ်ႇလႆႈပၼ်မႄႈယိင်းၵႂႃႇၸူး။ ပေႃးဢမ်ႇပႆႇယဝ်ႉၼႆ ဢမ်ႇလႆႈၵႂႃႇတိူဝ်ႉမႄႈယိင်း ဢမ်ႇလႆႈၵႂႃႇၸူးမႄႈယိင်းလႃးလႃးၶႃႈ။ တီႈဢၼ်ႁဵတ်းၵေႃႈ ႁၢမ်ႈမႄႈယိင်းၶဝ်ႈၶႃႈ။ ၶတ်းၽႂ်ဢႃႇၸမၢတ်ႈၵေႃႈ မႄႈယိင်းတေဢမ်ႇလႆႈၶဝ်ႈ၊ ၵူၼ်းထဝ်ႈၵေႃႈဢမ်ႇလႆႈ ၵူၼ်းၼုမ်ႇၵေႃႈဢမ်ႇလႆႈ လုၵ်ႈဢွၼ်ႇၵေႃႈဢမ်ႇလႆႈ မႄႈယိင်းတေဢမ်ႇလႆႈၶဝ်ႈၶႃႈၼႃႈ။ တေလႆႈဢဝ်ၵူၼ်းၸၢႆးလၢႆလၢႆ၊ ပေႃးပဵၼ်ၵူၼ်းၸၢႆးၵေႃႈ တေလႆႈသႂ်ႇၶူဝ်းၶၢဝ် မီးသိၼ်ပႅတ်ႇ တင်ႈၵႆလႆႈၼႃႈ။ ပေႃးပဵၼ်ၸဝ်ႈသင်ႇၶႃႇရႁၢၼ်းၶဝ်ၸဝ်ႈတႄႉ ၶဝ်ၸဝ်ႈႁဵတ်းလႆႈၵူႈၶိင်ႇၵူႈယၢမ်း ႁဵတ်းလႆႈတႃႇသေႇ။ ပေႃးဝႃႈရႁၢၼ်းၶဝ်ၸဝ်ႈမီးသိၼ် 227 ၶေႃႈၶႃႈ။ သိၼ်ၸဝ်ႈရႁၢၼ်းၼႆႉမီး 227 သဵၼ်ႈၶႃႈၼေႃႈ။ သိၼ်ၸဝ်ႈသၢင်ႇၼႆႉမီး 10 သဵၼ်ႈ၊ သိၼ်ၵူၼ်းႁိူၼ်းၼႆႉမီးႁႃႈသဵၼ်ႈ၊ ပေႃးသိၼ်ၵူၼ်းၵျွင်းႁႃႉမီးပႅတ်ႇသဵၼ်ႈ ၵူၼ်းဢၼ်ၵမ်သိၼ်ႁႃႉၼႃႈ။ ပေႃးၸိူဝ်းဢၼ်မီးသိၼ်မီးထမ်း သိၼ်ပႅတ်ႇ သိၼ် 10 သိၼ် 10 လႄႈၵေႃႈ သိၼ် 227 ဢၼ်ၼၼ်ႉတႄႉ ၶဝ်ၸဝ်ႈႁဵတ်းလႆႈတႃႇသေႇၶႃႈၼေႃႈ။ ဢၼ်ၼႆႉၶႃႈ လၢတ်ႈၼႄလၢႆးႁဵတ်းၶႃႈၼေႃႈ။ ၵမ်းၶႃႈၼႃႈ။ ၵမ်းၼႆႉ ၼမ်ႉဢၼ်တႃႇတေၼွၵ်းမၼ်းၼၼ်ႉၼႃႇ ၼမ်ႉဢၼ်တႃႇတေၼွၵ်းဢီႈယႃလႄႈ တႃႇတေၼွၵ်းလိၼ်ၼၼ်ႉ တေလႆႈၵႂႃႇတဵၵ်းဢဝ်ၼမ်ႉၵဝ်ႈတီႈၶႃႈ။ ၼမ်ႉၵဝ်ႈတီႈ။ မိူဝ်ႈၵူႈပွၵ်ႈၼႆႉ မိူဝ်ႈၵွၼ်ႇၼႆႉ ပိူၼ်ႈၵႂႃႇတဵၵ်းဢဝ်ၼမ်ႉဝေႃႇ ဢၼ် 1 ဝၢၼ်ႈၼႆႉ မီးၼိုင်ႈဝေႃႇၵူၺ်းၶႃႈ။ 1 ဝၢၼ်ႈၼႆႉ မီးၼိုင်ႈဝေႃႇ၊ ၼမ်ႉဝၢၼ်ႈၵဝ်ႈဝၢၼ်ႈၵူၺ်းၶႃႈ။ ၼမ်ႉဝေႃႇၼႆႉ ၼိုင်ႈမူႇဝၢၼ်ႈၼႆႉ ၶဝ်မီးၼိုင်ႈဝေႃႇၵူၺ်း။ မႃးတဵၵ်းၵႃႈၼၼ်ႉ မႃးဢၢပ်ႇၵႃႈၼၼ်ႉ မႃးတဵၵ်းၵႃႈၼၼ်ႉ မႃးဢၢပ်ႇၵႃႈၼၼ်ႉ ၼၼ်ႉၶႃႈ တေလႆႈၵႂႃႇဢဝ်ၵဝ်ႈတီႈၶႃႈ။ ၵူၺ်းၵႃႈ ၵူၼ်းတေႃႈလဵဝ်ၼႆႉ ၼမ်ႉဝေႃႇၵဝ်ႈတီႈၼႆႉ မၼ်းႁႃယၢပ်ႇၼႃႇ။ ဢဝ်ၼမ်ႉၵဝ်ႈမႄႈၵေႃႈလႆႈ၊ ၼမ်ႉမၢဝ်း ၼမ်ႉတူႈ ၼမ်ႉပၢင် ၼမ်ႉတဵင်း ၼမ်ႉၶူင်း ၼမ်ႉၶွင် ၼမ်ႉမႃႉ ၼမ်ႉၶိူဝ်း ၼမ်ႉၶိုၼ်ၼႃႇ ၸိူဝ်းၼႆႉၵေႃႈလႆႈ။ ႁႂ်ႈပဵၼ်ၼမ်ႉၵဝ်ႈမႄႈၵူၺ်း။ ပေႃးပဵၼ်ၵဝ်ႈဢႃႈၼႆႉ ဢဝ်မႃးႁဵတ်းၼမ်ႉၼွၵ်ႈၶႃႈၼေႃႈ၊ ၼွၵ်ႈလိၼ်ၼွၵ်ႈ ၽွင်ယႃႁဝ်းၶႃႈ ၸူးဝႆႉၸိူင်ႉၼၼ်ၼႃႇ။ ၼႆႉၼမ်ႉၼွၵ်ႈၶႃႈ လႆႈထွမ်ႇလႆႈယိၼ်းၼေႃႈၶႃႈၼေႃႈ။ ဢဝ်ဢီႈသင်ႁဵတ်းၶႃႈ ၼႆၼၼ်ႉ ထၢမ်မႃးၼၼ်ႉ ၶႃႈႁဝ်း ပေႃးသူၸဝ်ႈႁဵတ်းၵူၺ်း ၼိုင်ႈၶႅၼ်းလီၶႃႈ။ ႁဵတ်းၵူၺ်း ၼိုင်ႈၶႅၼ်းလီၶႃႈ။ ၽႂ်လႂ်ႁဵတ်းလႆႈၵေႃႈ မၼ်းလီၼႃႇ။ ႁဵတ်းပဵၼ်ႁၢင်ႈၵူၼ်း ႁဵတ်းပဵၼ်ႁၢင်ႈတႆးႁဝ်း သွင်ႇဝႆႉၼႃႇ။ ႁဵတ်းပဵၼ်ႁၢင်ႈၵူၼ်း ႁဵတ်းပဵၼ်ႁၢင်ႈတႆးႁဝ်း ႁဵတ်းသွင်ႇဝႆႉ။ ၶႂ်ႈပဵၼ် ပၼ်ႈဢဝ်လိၼ်ႁဵတ်းၵေႃႈလႆႈ၊ ပၼ်ႈလိၼ်ၼႃးႁဵတ်းၵေႃႈလႆႈ၊ လိၼ်ၼဵဝ်ႁဵတ်းၵေႃႈလႆႈ၊ ၶႂ်ႈလေႃႇပဵၼ်တွင်း ၶႂ်ႈလေႃႇပဵၼ်တွင်းပဵၼ်ၸိုၼ်းၵေႃႈလႆႈ။ မၼ်းၸဝ်ႈမႃး မႂ်ႇသုင်ၶႃႈ။ ၵႃႈၼၼ်ႉၵွၼ်ႇၶႃႈ၊ ၵွႆႈႁူပ်ႉၵၼ်ထႅင်ႈၶႃႈ။ မီးမုၼ်ၸဝ်ႈၶဝ်ၸွမ်းမႃးလႄႈၶႃႈၼေႃႈ၊ မုၼ်ၸဝ်ႈမုၼ်ၸၢင်းၶဝ်ၸွမ်းမႃးၶႃႈ။ ယွၼ်းမႂ်ႇသုင်ၵွၼ်ႇၶႃႈ၊ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။